မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ တွၼ်ႈတႃႇၵၢၼ်ၽိုၵ်းႁဵၼ်းႁူႉလွင်ႈၵွင်ႈထၢႆႇ ၼႂ်းတွၼ်ႈထီႉ 4 ၼႆႉ ၶႃႈတေဢဝ်လွင်ႈ exposure လႄႈတင်း mid range mode မႃးလၢတ်ႈၼႄဢူၺ်းၵေႃႉၶဝ် ၸွမ်းၼင်ႇလႆႈလၢတ်ႈဝႆႉ ၼႂ်းဝီႇတီႇဢူဝ်ႇႁူဝ်ပူၼ်ႉၼၼ်ႉၶႃႈၼႃႇ။ ယွၼ်ႉသင်လႄႈ ၶႃႈဢဝ်မႃးလၢတ်ႈၸွမ်းၵၼ်သွင်ၶေႃႈလႃႇ ပေႃးၼႆ ယွၼ်ႉပိူဝ်ႈဝႃႈ ၼႂ်းသွင်ၶေႃႈၼႆႉ မၼ်းတိုၼ်းတေလႆႈယူႇၸွမ်းၵၼ်ၶႃႈၼႃႇ။ ပေႃးဝႃႈၶႃႈဢဝ်ၵႂႃႇလၢတ်ႈၵမ်းဢၼ်ဢၼ် ပေႃးၼႆ မၼ်းတေၸၢင်ႈသုတ်းသၵ်ႉၶႃႈၼႃႇ လၢႆးၸႂ်ႉမၼ်း။ ယွၼ်ႉၼၼ်လႄႈ ၶႃႈဢဝ်မႃးလၢတ်ႈၸွမ်းၵၼ် ၼႂ်းဝီႇတီႇဢူဝ်ႇဢၼ်လဵဝ်ၶႃႈၼႃႇ။ တေပဵၼ်ၸိူင်ႉႁိုဝ်လၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းလွင်ႈၼၼ်ႉၶႃႈၼႃႇ။ တွၼ်ႈတႃႇၶၼ်ႈတွၼ်ႈဢွၼ်တၢင်းသုတ်း ၸူဝ်ႈၵႃႈႁဝ်းဢမ်ႇပႆႇၵႂႃႇတူၺ်းလၢႆးၸႂ်ႉလၢႆးတိုဝ်းမၼ်း ဝႃႈမၼ်းၸႂ်ႉၸိူင်ႉႁိုဝ်ၼႆၼၼ်ႉ ႁဝ်းဢွၼ်ၵၼ်မႃးတူၺ်းတီႈပွင်ႇပတ်းပွတ်းသွင်ႁူဝ်ၶေႃႈၼႆႉၶႃႈၼႃႇ ဝႃႈႁၢင်ႈၽၢင်မၼ်းပဵၼ်ၸိူင်ႉႁိုဝ် တီႈပွင်ႇမၼ်းပဵၼ်ၸိူင်ႉႁိုဝ်ၸႃႉၵႂႃႇၶႃႈၼႃႇ။ ဢၼ်ပဵၼ်တုမ်ႇ exposure လႄႈ တုမ်ႇ mid range mode ၼႆႉ မၼ်းပဵၼ်ၸႃႉဢၼ်တိုၼ်းတေလႆႈၸႂ်ႉၸွမ်းၵၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ၼိုင်ႈတေပဵၼ်ၶိူင်ႈမၢႆမၼ်းၶႃႈၼႃႇ ထႅင်ႈဢၼ်ၼိုင်ႈဢမ်ႇတေပဵၼ်တူဝ်ပိုတ်ႇၼႄတၢင်းလႅင်းမၼ်း ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် မၼ်းတိုၼ်းတေလႆႈၸႂ်ႉၸွမ်းၵၼ်ၶႃႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းတီႈပွင်ႇၶေႃႈၵႂၢမ်းမၼ်းဝႃႈ exposure ၵွၼ်ႇၶႃႈၼႃႇ။ တုမ်ႇ exposure ၼႆႉ လၢႆးၸႂ်ႉမၼ်း ဢမ်ႇၼၼ်ၵေႃႈ ႁၢင်ႈၽၢင်မၼ်းၼႆႉ တေပဵၼ်ထႅင်ႈမဵဝ်းၼိုင်ႈၶႃႈၼႃႇ။ မၼ်းတေမီးသွင်မဵဝ်းယူႇဝႆႉၸွမ်းၵၼ်တၢင်းၼႂ်းမၼ်းၶႃႈၼႃႇ။ မဵဝ်းထီႉၼိုင်ႈ တေပဵၼ်မဵဝ်းဢၼ်ႁဝ်းတူၺ်းဝႃႈ ၶႅပ်းႁၢင်ႈႁဝ်းလႅင်းမႃးၵႃႈႁိုဝ် ၶႅပ်းႁၢင်ႈႁဝ်းလပ်းသိင်ႇမႃးၵႃႈႁိုဝ် ၸိူင်ႉၼၼ်ၶႃႈၼႃႇ။ မၼ်းတေပဵၼ်ၶိူင်ႈမၢႆၸိူင်ႉၼၼ်။ ဢၼ်ထီႉသွင်ဢမ်ႇ သင်ဝႃႈႁဝ်းတူၺ်းယဝ်ႉ မၼ်းလႅင်း ဢမ်ႇၼၼ်ၵေႃႈ လပ်းသိင်ႇပေႃးၼႆ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈ တင်းလႅင်းတင်းလပ်းသိင်ႇမၼ်းယူႇၶႃႈၼႃႇ။ ယွၼ်ႉၼၼ် မၼ်းတေမီးသွင်မဵဝ်းယူႇဝႆႉၸွမ်းၵၼ်တၢင်းၼႂ်းၶႃႈၼႃႇ။ ယူႇတီႈဝႃႈႁဝ်းၸႂ်ႉတုမ်ႇလႂ်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းတုမ်ႇထၢႆႇၶႅပ်းႁၢင်ႈတင်းမူတ်းၼႆႉ မၼ်းတေဢမ်ႇၸႂ်ႉလႆႈၵူႈတုမ်ႇၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းၵႂႃႇၸႂ်ႉပေႃးၼႆ တုမ်ႇၼိုင်ႈလႄႈတုမ်ႇၼိုင်ႈၼၼ်ႉ မၼ်းတေလႆႈမီးပႃးၶေႃႈလႅၵ်ႈလၢႆႈၶႃႈၼႃႇ။ ယွၼ်ႉၼၼ် ပေႃးတေႁႂ်ႈလၢတ်ႈပတ်းပတ်းၵေႃႈ မၼ်းတေပဵၼ်တုမ်ႇၶိုၼ်ႈလူင်းတၢင်းလႅင်း ယဝ်ႉၵေႃႈ တုမ်ႇတႅၵ်ႈတၢင်းလႅင်း ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ဢၼ်ၼႆႉၵေႃႈ တေပဵၼ်တီႈပွင်ႇၶေႃႈၵႂၢမ်းဝႃႈ တုမ်ႇ exposure ၶႃႈၼႃႇ။ ၵမ်းၼႆႉ ပေႃးဝႃႈမႃးတီႈဢၼ်ပဵၼ်တုမ်ႇ mid range mode ပေႃးၼႆ တုမ်ႇ mid range mode ၼႆႉ မၼ်းတေပဵၼ်ထႅင်ႈမဵဝ်းၼိုင်ႈၶႃႈၼႃႇ။ ပေႃးတေႁႂ်ႈလၢတ်ႈတၢင်းတႆးပေႃးၼႆ mid range ပေႃးၼႆ မၼ်းတေပဵၼ်တူဝ်တႅၵ်ႈမၼ်းၶႃႈၼႃႇ။ ပေႃးတေႁႂ်ႈလၢတ်ႈဢဝ်ပွတ်းၵေႃႈ တုမ်ႇတႅၵ်ႈတၢင်းလႅင်း ၸိူင်ႉၼၼ်ၶႃႈၼႃႇ။ ပေႃးဝႃႈပဵၼ်ၼႂ်းတၢင်းပွင်ႇၸႂ်ၶႃႈပေႃးၼႆ မၼ်းတေပဵၼ်တုမ်ႇၸီႉၼႄတၢင်းလႅင်း ၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ တုမ်ႇ mid range mode ၼႆႉ မၼ်းတေပဵၼ်တူဝ်ဢၼ်ၸီႉၼႄဝႃႈ တီႈၼႆႈတၢင်းလႅင်းမၼ်းဢမ်ႇပႆႇပၢၼ်ၵၢင် ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် သင်ဝႃႈႁဝ်းၶႂ်ႈႁႂ်ႈၶႅပ်းႁၢင်ႈႁဝ်း တၢင်းလႅင်းမၼ်းပုင်ႇမၢၼ်ႇပၢၼ်ၵၢင်ပေႃးၼႆ ႁဝ်းတေလႆႈၵႂႃႇၸႂ်ႉဢၼ်ပဵၼ်တုမ်ႇ mid range mode ၶႃႈၼႃႇ။ ယဝ်ႉၵေႃႈ တုမ်ႇၼိုင်ႈလႄႈတုမ်ႇၼိုင်ႈ ၼႂ်း mid range mode ၼႆႉ မၼ်းလၢႆးၸႂ်ႉမၼ်းတေဢမ်ႇမိူၼ်ၵၼ်ၶႃႈၼႃႇ။ ယွၼ်ႉၼၼ် ႁဝ်းတေလႆႈႁူႉဝႆႉဝႃႈ ပေႃးပဵၼ်တုမ်ႇ mid range mode ၼႆႉ တေပဵၼ်တုမ်ႇၸီႉၼႄတၢင်းလႅင်း ႁႂ်ႈမၼ်းယူႇပၢၼ်ၵၢင် ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ပေႃးပဵၼ်တုမ်ႇ exposure တေပဵၼ်တုမ်ႇၶိုၼ်ႈပၼ်တၢင်းလႅင်းမၼ်း ဢမ်ႇၼၼ်ၵေႃႈ တုမ်ႇတႅၵ်ႈတၢင်းလႅင်းဝႃႈ တီႈမၼ်းၸီႉၼႄၼႆႉ မၼ်းလႅင်းယဝ်ႉ မၼ်းလပ်းသိင်ႇယဝ်ႉ ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ႁဝ်းၵေႃႈတေလႆႈႁူႉယဝ်ႉဝႃႈ တီႈပွင်ႇပွတ်းပွတ်းမၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်း တီႈပွင်ႇယၢဝ်းယၢဝ်းမၼ်းၶႃႈၼႃႇဝႃႈ မၼ်းၸႂ်ႉၸိူင်ႉႁိုဝ်လၢႆလၢႆ ဢၼ်ၼိုင်ႈလႄႈဢၼ်ၼိုင်ႈၼၼ်ႉ မၼ်းပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇတူၺ်း ဢၼ်ပဵၼ်တုမ်ႇ exposure ဢွၼ်တၢင်းႁေၵွၼ်ႇၶႃႈၼႃႇဝႃႈ မၼ်းၸႂ်ႉၸိူင်ႉႁိုဝ်ၼႆၶႃႈၼႃႇ။ ယဝ်ႉၵေႃႈ ၼႂ်းတုမ်ႇလႂ်တုမ်ႇၼၼ်ႉၼၼ်ႉ ၸွင်ႇမၼ်းတေၸႂ်ႉလႆႈၸွမ်းၵၼ်ၵူႈတုမ်ႇၼႆၶႃႈၼႃႇ။ ၼႂ်းတုမ်ႇထၢႆႇၶႅပ်းႁၢင်ႈတင်းမူတ်းၼႆႉ ဢၼ်ၶဝ်ၸႂ်ႉၵမ်ႈပႃႈၼမ်ၼႆႉ တင်းမူတ်းတေမီးယူႇႁႃႈတုမ်ႇၶႃႈၼႃႇ။ ၼႂ်းႁႃႈတုမ်ႇၼၼ်ႉ တေပဵၼ်မိူၼ်ၸိူင်ႉၼင်ႇ တုမ်ႇဢေႃႇတူဝ်ႇမႅတ်ႉတိၵ်ႉ၊ တုမ်ႇ P၊ တုမ်ႇ A၊ တုမ်ႇ S ယဝ်ႉၵေႃႈ တုမ်ႇ M ၶႃႈၼႃႇ။ ယဝ်ႉၵေႃႈ ၼႂ်းတင်းႁႃႈတုမ်ႇၼႆႉ တုမ်ႇ ဢႅၵ်ႉသ်ပူဝ်ႇသျႃႇၼႆႉ ဢမ်ႇၸႂ်ႈဝႃႈတေၸႂ်ႉလႆႈၵူႈတုမ်ႇၶႃႈၼႃႇ။ မၢင်တုမ်ႇၵေႃႈတေၸႂ်ႉလႆႈလီ မၢင်တုမ်ႇၵေႃႈတေလႆႈမီးပႃးၶေႃႈလႅၵ်ႈလၢႆႈပႃးၶႃႈၼႃႇ။ ယွၼ်ႉၼၼ် တေပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းဢွၼ်ၵၼ်ၵႂႃႇတူၺ်းၶႃႈၼႃႇ။ ႁဝ်းမႃးတူၺ်းတုမ်ႇဢွၼ်တၢင်းသုတ်းၶႃႈၼႃႇ၊ ၼၼ်ႉၵေႃႈတေပဵၼ်တုမ်ႇဢေႃႇတူဝ်ႇမႅတ်ႉတိၵ်ႉၶႃႈၼႃႇ။ ပေႃးပဵၼ်တုမ်ႇဢေႃႇတူဝ်ႇမႅတ်ႉတိၵ်ႉၼႆႉ ႁဝ်းတေၶိုၼ်ႈလူင်းဢမ်ႇလႆႈသင်သေဢိတ်းၶႃႈၼႃႇ။ ႁဝ်းမီးပုၼ်ႈၽွၼ်းယိူင်း ယဝ်ႉၵေႃႈထၢႆႇမဵဝ်းလဵဝ်ၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸွမ်းၼင်ႇၸိုဝ်ႈမၼ်းမီးဝႆႉၼၼ်ႉၶႃႈၼႃႇ၊ ဢေႃႇတူဝ်ႇမႅတ်ႉတိၵ်ႉၵေႃႈ ၵွင်ႈထၢႆႇမၼ်းတေၶိုၼ်ႈၶိုၼ်ႈလူင်းလူင်းႁင်းၵူၺ်းမူတ်းၶႃႈၼႃႇ။ ဢမ်ႇဝႃႈတေပဵၼ် ဢႅပ်ႉသတွပ်ႉၵေႃႈယဝ်ႉ သျၢတ်ႉတိူဝ်ႇသပိတ်ႉၵေႃႈယဝ်ႉ ISO ၵေႃႈယဝ်ႉ သၢမ်မဵဝ်းၼႆႉ ၵွင်ႈထၢႆႇမၼ်းတေၶိုၼ်ႈၶိုၼ်ႈလူင်းလူင်းႁင်းၵူၺ်းမူတ်းၶႃႈၼႃႇ။ ယွၼ်ႉၼၼ် ပေႃးဝႃႈဢူၺ်းၵေႃႉၶဝ်တေၵႂႃႇၸႂ်ႉတုမ်ႇၼႆႉၵူၺ်းပေႃးၼႆ ႁဝ်းတေၶိုၼ်ႈၶိုၼ်ႈလူင်းလူင်း ဢၼ်ပဵၼ် ဢႅၵ်ႉသ်ပူဝ်ႇသျႃႇမၼ်း ဢမ်ႇလႆႈသေဢိတ်းၶႃႈၼႃႇ။ ႁဝ်းမီးပုၼ်ႈၽွၼ်းယိူင်း ယဝ်ႉၵေႃႈထၢႆႇမဵဝ်းလဵဝ်ၵူၺ်းၶႃႈၼႃႇ။ ၼႂ်းတုမ်ႇဢေႃႇတူဝ်ႇမႅတ်ႉတိၵ်ႉၼႆႉၵေႃႈ တေလႆႈဝႃႈႁဝ်းဢမ်ႇၶိုၼ်ႈလႆႈသင်သေဢိတ်းၶႃႈၼႃႇ။ တွၼ်ႈတႃႇၼႂ်းတုမ်ႇဢေႃႇတူဝ်ႇမႅတ်ႉတိၵ်ႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ႁဝ်းဢွၼ်ၵၼ်သိုပ်ႇမႃးတူၺ်းထႅင်ႈတုမ်ႇဢႅမ်ႇၶႃႈၼႃႈ။ ႁဵတ်းသင်လႆႈၶဝ်ႈတုမ်ႇဢႅမ်ႇမႃးလၢတ်ႈလႃႇ ပေႃးၼႆ ယွၼ်ႉပိူဝ်ႈဝႃႈ မၼ်းတေလႆႈမီးပႃးၶေႃႈလႅၵ်ႈလၢႆႈၶႃႈၼႃႈ။ ၸိူဝ်းပႃႈလိူဝ်သၢမ်တုမ်ႇၼၼ်ႉ မၼ်းတေဢမ်ႇမီးၶေႃႈလႅၵ်ႈလၢႆႈၶႃႈၼႃႈ။ ၼႂ်းတုမ်ႇဢႅမ်ႇၼႆႉ ၸွမ်းၼင်ႇၶႃႈယၢမ်ႈဝႃႈဝႆႉၶႃႈၼႃႈ ဝႃႈႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈၵူႈတုမ်ႇၶႃႈၼႃႈ။ ဢၼ်ႁဝ်းၶိုၼ်ႈၶိုၼ်ႈလူင်းလူင်းလႆႈၵူႈတုမ်ႇ ဢၼ်ၶႃႈဝႃႈၼၼ်ႉ တင်းမူတ်းတေမီးယူႇသၢမ်ၸႃႉၶႃႈၼႃႈ။ ၼၼ်ႉၵေႃႈတေပဵၼ် f-stop၊ shutter speed ယဝ်ႉၵေႃႈ ISO ၶႃႈၼႃႈ။ ပေႃးဝႃႈႁဝ်းမႃးၸႂ်ႉတုမ်ႇဢႅမ်ႇပေႃးၼႆ ႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈတင်းသၢမ်တုမ်ႇ။ ၵူၺ်းၵႃႈ ၶေႃႈလႅၵ်ႈလၢႆႈမၼ်းၵေႃႈတေမီးယူႇဝႃႈ ပေႃးဝႃႈႁဝ်းၶိုၼ်ႈၶိုၼ်ႈလူင်းလူင်း ISO မၼ်းႁင်းၵူၺ်းႁဝ်းပေႃးၼႆ ႁဝ်းတေၵႂႃႇၶိုၼ်ႈၶိုၼ်ႈလူင်းလူင်း ဢၼ်ပဵၼ်တုမ်ႇ exposure မၼ်းဢမ်ႇလႆႈၶႃႈၼႃႈ။ ပေႃးဝႃႈႁဝ်းၵႂႃႇတူၺ်းဢၼ်ပဵၼ်တုမ်ႇ exposure မၼ်းပေႃးၼႆ မၼ်းတေလမ်ပႅတ်ႈၵမ်းလဵဝ်ၶႃႈၼႃႈ။ ပေႃးဝႃႈမၼ်းလမ်ပေႃးၼႆ ပေႃးဝႃႈႁဝ်းၵႂႃႇတဵၵ်းပေႃးၼႆ ႁူဝ်ၶေႃႈမၼ်းတေမႃးဝႃႈၼႆၵမ်းလဵဝ်ၶႃႈၼႃႈ ဝႃႈမၼ်းတေႁႂ်ႈႁဝ်းၵႂႃႇၸႂ်ႉ ISO မၼ်း ဢေႃႇတူဝ်ႇ ႁႂ်ႈၵွၼ်ႇ မၼ်းၸင်ႇၵွႆႈၸႂ်ႉလႆႈ မၼ်းတေဝႃႈၼၼ်ၶႃႈၼႃႈ။ ပေႃးဝႃႈႁဝ်းၵႂႃႇၶိုၼ်ႈၶိုၼ်ႈလူင်းလူင်း ISO ႁင်းၵူၺ်းႁဝ်းပေႃးၼႆ ႁဝ်းတေတူၺ်းလႆႈ exposure မၼ်းၵူၺ်းၶႃႈၼႃႈ။ ႁဝ်းတေၶိုၼ်ႈတေလူင်းဢမ်ႇလႆႈသေဢိတ်းၶႃႈၼႃႈ။ ပေႃးဝႃႈႁဝ်းၵႂႃႇဝႆႉ ISO မၼ်းပဵၼ် ဢေႃႇတူဝ်ႇ ပေႃးၼႆ ႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈ ဢၼ်ပဵၼ်တုမ်ႇ exposure မၼ်းၶႃႈၼႃႈ။ ပေႃးဝႃႈႁႂ်ႈလၢတ်ႈငၢႆႈငၢႆႈမၼ်းပေႃးၼႆ ပေႃးဝႃႈႁဝ်းၵႂႃႇၸႂ်ႉ ISO မၼ်းပဵၼ် ဢေႃႇတူဝ်ႇ ပေႃးၼႆ ႁဝ်းတေၶိုၼ်ႈၶိုၼ်ႈလူင်းလူင်း exposure မၼ်းလႆႈၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းၵႂႃႇၶိုၼ်ႈၶိုၼ်ႈလူင်းလူင်း ႁင်းၵူၺ်းႁဝ်းပေႃးၼႆ ႁဝ်းတေၵႂႃႇတူၺ်း exposure မၼ်းလႆႈၵူၺ်းၶႃႈၼႃႈ။ ႁဝ်းတေၶိုၼ်ႈတေလူင်းဢမ်ႇလႆႈၶႃႈၼႃႈ။ ယွၼ်ႉၼၼ် ဢၼ်ၼႆႉၵေႃႈတေပဵၼ်ၶေႃႈလႅၵ်ႈလၢႆႈၼႂ်းတုမ်ႇဢႅမ်ႇၶႃႈၼႃႈ။ ၼႂ်းတုမ်ႇဢႅမ်ႇတႄႉ တေမီးမွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်းၼႂ်းတုမ်ႇၽီၶႃႈၼႃႈ။ ၼႂ်းတုမ်ႇၽီ ဢမ်ႇၼၼ်ၵေႃႈ တုမ်ႇပရူဝ်ႇၵရႅမ်ႇၼႆႉ ဢၼ်ႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈၼႆႉ တေမီးသွင်တုမ်ႇၶႃႈၼႃႈ။ ၼၼ်ႉၵေႃႈတေပဵၼ် ISO လႄႈတင်း exposure မၼ်းၵူၺ်းၶႃႈၼႃႈ။ ပေႃးပဵၼ် f-stop လႄႈတင်း shutter speed ၼႆႉ ႁဝ်းတေၶိုၼ်ႈၶိုၼ်ႈလူင်းလူင်းဢမ်ႇလႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၵွင်ႈထၢႆႇမၼ်းတေၶိုၼ်ႈၶိုၼ်ႈလူင်းလူင်း ႁင်းၵူၺ်းမၼ်းၶႃႈၼႃႈ။ ပေႃးဝႃႈႁဝ်းၶိုၼ်ႈၶိုၼ်ႈလူင်းလူင်း f-stop မၼ်းပေႃးၼႆ shutter speed မၼ်းၵေႃႈတေၶိုၼ်ႈၶိုၼ်ႈလူင်းလူင်းၸွမ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ သွင်ၶေႃႈၼႆႉ မၼ်းတေပဵၼ်ၶေႃႈဢၼ်ပၼ်တၢင်းလႅင်းၶႅပ်းႁၢင်ႈၶႃႈၼႃႈ ၼႂ်းတုမ်ႇၼႆႉ။ ယွၼ်ႉၼၼ်လႄႈ ႁဝ်းၸင်ႇၵွႆႈၶိုၼ်ႈလႆႈ ဢၼ်ပဵၼ်တုမ်ႇ exposure မၼ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းမီးသေမဵဝ်းမဵဝ်းပဵၼ် ဢေႃႇတူဝ်ႇ ဝႆႉၼၼ်ႉၶႃႈၼႃႈ။ ပေႃးဝႃႈႁဝ်းၵႂႃႇၶိုၼ်ႈ f-stop မၼ်းပေႃးၼႆ speed shutter မၼ်းတေလူင်းၶႃႈၼႃႈ။ ၵူၺ်းၵႃႈ ပေႃးဝႃႈႁဝ်းၵႂႃႇၶိုၼ်ႈ shutter speed မၼ်းပေႃးၼႆ f-stop မၼ်းတေလူင်းၶႃႈၼႃႈ။ ႁဝ်းတေလႆႈႁၼ်မိူၼ်ၼႆၶႃႈၼႃႈ။ မၼ်းတေၶိုၼ်ႈၶိုၼ်ႈလူင်းလူင်းတႅၼ်းၵၼ်ၶႃႈၼႃႈ။ ယွၼ်ႉပိူဝ်ႈဝႃႈ ၼင်ႇႁိုဝ်တေဝႆႉတၢင်းလႅင်းမၼ်းပဵၼ်ပၢၼ်ၵၢင်ၼၼ်ႉၶႃႈၼႃႈ။ ယွၼ်ႉၼၼ် ႁဝ်းတေလႆႈႁၼ်ပဵၼ်ၸိူင်ႉၼႆ။ ယွၼ်ႉၼၼ်လႄႈ ၼႂ်းတုမ်ႇၼႆႉ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈ ဢၼ်ပဵၼ်တုမ်ႇ exposure မၼ်းယူႇၶႃႈၼႃႈ။ သင်ဝႃႈ ဢူၺ်းၵေႃႉၶဝ် ၶႂ်ႈၵုမ်းၵမ်လွင်ႈ ISO လႆႈပေႃးၼႆ ယဝ်ႉၵေႃႈ ၶႂ်ႈၶိုၼ်ႈၶိုၼ်ႈလူင်းလူင်း ဢၼ်ပဵၼ် exposure မၼ်းလႆႈပေႃးၼႆ ႁဝ်းၵေႃႈမႃးၸႂ်ႉၼႂ်းတုမ်ႇၽီၶႃႈၼႃႈ။ တွၼ်ႈတႃႇၼႂ်းတုမ်ႇၽီၼႆႉ လၢတ်ႈငၢႆႈငၢႆႈၵေႃႈဝႃႈ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈ ဢၼ်ပဵၼ်တုမ်ႇ exposure မၼ်းယူႇၶႃႈၼႃႈ။ ၼႂ်းတုမ်ႇၽီ ဢမ်ႇၼၼ်ၵေႃႈ တုမ်ႇပရူဝ်ႇၵရႅမ်ႇၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်း ၼႂ်းတုမ်ႇ A ၶႃႈၼႃႈ။ ၼႂ်းတုမ်ႇ A ၼႆႉ ဢၼ်ႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈၼႆႉ တေမီးသၢမ်တုမ်ႇၶႃႈၼႃႈ။ ၼၼ်ႉၵေႃႈ တေပဵၼ်တုမ်ႇ ISO၊ f-stop ယဝ်ႉၵေႃႈ တုမ်ႇ exposure ၶႃႈၼႃႈ။ ဢၼ်ႁဝ်းၶိုၼ်ႈတုမ်ႇ exposure လႆႈၼႆႉ ယွၼ်ႉပိူဝ်ႈဝႃႈ တုမ်ႇ shutter speed မၼ်းပဵၼ် automatic ဝႆႉၶႃႈၼႃႈ။ ယွၼ်ႉၼၼ် ႁဝ်းတေၵုမ်းၵမ် ဢၼ်ပဵၼ်တုမ်ႇ shutter speed ဢမ်ႇလႆႈၶႃႈၼႃႈ။ မၼ်းတေၶိုၼ်ႈၶိုၼ်ႈလူင်းလူင်း ႁင်းၵူၺ်းမၼ်းၶႃႈၼႃႈ။ လၢႆးၸႂ်ႉႁဝ်းၵေႃႈ ႁဝ်းတေလႆႈသတိလွင်ႈၼႆႉၶႃႈၼႃႈ။ သင်ဝႃႈ ဢူၺ်းၵေႃႉၶဝ် ၶႂ်ႈၵုမ်းၵမ် မိူၼ်ၸိူင်ႉၼင်ႇ ISO၊ f-stop ယဝ်ႉၵေႃႈ exposure မၼ်းလႆႈပေႃးၼႆ ႁဝ်းၵေႃႈမႃးၸႂ်ႉၼႂ်းတုမ်ႇၼႆႉၶႃႈၼႃႈ။ ယွၼ်ႉၼၼ် တွၼ်ႈတႃႇၼႂ်းတုမ်ႇ A ၵေႃႈ လၢတ်ႈငၢႆႈငၢႆႈၵေႃႈဝႃႈ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈ ဢၼ်ပဵၼ်တုမ်ႇ exposure မၼ်းၼၼ်ႉၶႃႈၼႃႈ။ ၼႂ်းတုမ်ႇ A ၵေႃႈ တေမီးမွၵ်ႈၵႃႈၼႆႉၶႃႈၼႃႈ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်း ၼႂ်းတုမ်ႇ S ၶႃႈၼႃႈ။ ၸွမ်းၼင်ႇၸိုဝ်ႈမၼ်းမီးဝႆႉၼၼ်ႉၶႃႈၼႃႈ။ တုမ်ႇ S ၵေႃႈ shutter priority ၼႆၶႃႈၼႃႈ။ မၼ်းတေမီးဝႃႈၼႆၶႃႈၼႃႈ။ ယွၼ်ႉၼၼ် ဢၼ်ႁဝ်းတေၶိုၼ်ႈလႆႈၵေႃႈ တေမီးမႃးပႃး ISO၊ shutter speed ယဝ်ႉၵေႃႈ exposure မၼ်းၶႃႈၼႃႈ။ ဢၼ်ႁဝ်းတေၶိုၼ်ႈၶိုၼ်ႈလူင်းလူင်းဢမ်ႇလႆႈၵေႃႈ ၼၼ်ႉၵေႃႈတေပဵၼ် f-stop မၼ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ f-stop မၼ်းပဵၼ် auto ၼၼ်ႉၶႃႈၼႃႈ။ Exposure ႁဝ်းၵေႃႈ တေၶိုၼ်ႈၶိုၼ်ႈလူင်းလူင်းလႆႈၶႃႈၼႃႈ။ ယွၼ်ႉၼၼ် လၢတ်ႈငၢႆႈငၢႆႈၵေႃႈ ၼႂ်းတုမ်ႇၼႆႉၵေႃႈ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈ ဢၼ်ပဵၼ်တုမ်ႇ exposure ၼၼ်ႉၶႃႈၼႃႈ။ ယွၼ်ႉၼၼ် မၼ်းတေၸႂ်ႉငၢႆႈဢိတ်းၼိုင်ႈ ၼႂ်းတုမ်ႇၼႆႉၶႃႈၼႃႈ။ တွၼ်ႈတႃႇၼႂ်းတင်းႁႃႈတုမ်ႇ ၸိူဝ်းဝႃႈမႃးၼႆႉ ပေႃးဝႃႈႁဝ်းတေမႃးႁုပ်ႈၵႅပ်ႈပေႃးၼႆ ပေႃးဝႃႈပဵၼ်ၼႂ်းတုမ်ႇဢေႃႇတူဝ်ႇမႅတ်ႉတိၵ်ႉတႄႉ ႁဝ်းတေၸႂ်ႉတုမ်ႇဢႅၵ်ႉသ်ပူဝ်းသျႃး လႆႈသေဢိတ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၼႂ်းတုမ်ႇ M ပေႃးၼႆ ႁဝ်းတေၸႂ်ႉတုမ်ႇဢႅၵ်ႉသ်ပူဝ်းသျႃးလႆႈၵေႃႈ ႁဝ်းတေလႆႈၵႂႃႇၸႂ်ႉ ISO ဢေႃႇတူဝ်ႇ ႁႂ်ႈၵွၼ်ႇၶႃႈၼႃႇ။ ပေႃးဝႃႈႁဝ်းၵႂႃႇၸႂ်ႉ ISO မႅၼ်ႇၼူဝ်ႇ ပေႃးၼႆ ႁဝ်းတေတူၺ်းလႆႈၵူၺ်းၶႃႈၼႃႇ၊ ႁဝ်းတေၶိုၼ်ႈၶိုၼ်ႈလူင်းလူင်းဢမ်ႇလႆႈၶႃႈၼႃႇ။ ၵမ်းၼႆႉ ပေႃးဝႃႈမႃးတင်းသၢမ်တုမ်ႇပေႃးၼႆ တုမ်ႇ P တုမ်ႇ A ယဝ်ႉၵေႃႈတုမ်ႇ S ပေႃးၼႆ ႁဝ်းတေၶိုၼ်ႈၶိုၼ်ႈလူင်းလူင်းလႆႈတင်းသၢမ်တုမ်ႇၶႃႈၼႃႇ။ ပဵၼ်သမ်ႉဝႃႈ ႁဝ်းဢမ်ႇၵႂႃႇဝႆႉ ISO မၼ်းပဵၼ်ဢေႃႇတူဝ်ႇၵေႃႈယဝ်ႉ ႁဝ်းတိုၵ်ႉတေၶိုၼ်ႈၶိုၼ်ႈလူင်းလူင်းလႆႈယူႇၶႃႈၼႃႇ။ ၼႂ်းၸိူဝ်းဝႃႈမႃးၼႆႉၵေႃႈ တေပဵၼ်တုမ်ႇဢႅၵ်ႉသ်ပူဝ်းသျႃးၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇမႃးတူၺ်းတီႈႁူဝ်ၶေႃႈဢၼ်ပဵၼ် Metering mode ၼႆၼၼ်ႉၶႃႈၼႃႇ။ ၼႂ်း Metering mode ၼႆႉ ႁဝ်းတေလႆႈႁဵၼ်းႁူႉလီလီငၢမ်းငၢမ်းၶႃႈၼႃႇ ၼင်ႇႁိုဝ်တေမေႃၸႂ်ႉ ယွၼ်ႉပိူဝ်ႈဝႃႈ ၶိူင်ႈၸႂ်ႉမၼ်းတေမီးလၢႆဢၼ်ၶႃႈၼႃႇ ယူႇတီႈၵွင်ႈထၢႆႇ ၶွမ်ႇပၼီႇလႂ်ၶွမ်ႇပၼီႇၼၼ်ႉၶႃႈၼႃႇ။ ၸႃႉလႂ်ၸႃႉၼၼ်ႉ မၼ်းတေဢမ်ႇမိူၼ်ၵၼ် လၢႆးႁွင်ႉမၼ်းတေဢမ်ႇမိူၼ်ၵၼ် ၵူၺ်းၵႃႈ ႁၢင်ႈၽၢင်မၼ်းတႄႉ တေဢမ်ႇပေႃးပိူင်ႈႁၢင်ႇၵၼ်ၶႃႈၼႃႇ။ ယဝ်ႉၵေႃႈ တၢင်းၼမ်တၢင်းဢေႇမၼ်း ၵွင်ႈၸႃႉၼိုင်ႈလႄႈၸႃႉၼိုင်ႈ တေဢမ်ႇမိူၼ်ၵၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၵွင်ႈသူဝ်ႇၼီႇ ပေႃးၼႆ မၼ်းတေမီးမွၵ်ႈႁႃႈဢၼ်ၼႆၶႃႈၼႃႇ ၸွမ်းၼင်ႇၼႄဝႆႉၼႂ်းဝီႇတီႇဢူဝ်ႇႁူဝ်ပူၼ်ႉၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ၼႂ်းၶႅၼ်ႇၼွၼ်ႇၼၼ်ႉ တေမီးသီႇမဵဝ်းၼႆၶႃႈၼႃႇ။ ပေႃးပဵၼ်ၼႂ်းၼီႇၶွၼ်ႇၼၼ်ႉ တေမီးသီႇမဵဝ်းၼႆၶႃႈၼႃႇ။ ယွၼ်ႉၼၼ်လႄႈ တၢင်းၼမ်တၢင်းဢေႇမၼ်းၵေႃႈ တေဢမ်ႇမိူၼ်ၵၼ်။ ယဝ်ႉၵေႃႈ လၢႆးၸႂ်ႉမၼ်း ပေႃးဝႃႈႁဝ်းၵႂႃႇၸႂ်ႉၽိတ်းမဵဝ်းမၼ်း ပေႃးၼႆ တၢင်းလႅင်းတၢင်းလပ်းသိင်ႇၶႅပ်းႁၢင်ႈႁဝ်း မၼ်းတေၸၢင်ႈပိူင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းထၢႆႇ မၢင်ၵမ်းၶႅပ်းႁၢင်ႈႁဝ်းလႅင်း မၢင်ၵမ်းၶႅပ်းႁၢင်ႈလပ်းသိင်ႇ ပေႃးၼႆ ဢၼ်ၼၼ်ႉတေပဵၼ်ပၼ်ႁႃ ယွၼ်ႉႁဝ်းဢမ်ႇမေႃၸႂ်ႉ ဢၼ်ပဵၼ် Metering mode မၼ်းၶႃႈၼႃႇ။ ယွၼ်ႉၼၼ် ပွၵ်ႈၼႆႉ ၶႃႈတေမႃးၼႄလၢႆးငၢႆႈမၼ်းဢိတ်းဢွတ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးၶဝ်ႈၵႂႃႇလိုၵ်ႉတီႈတႄႉဝႃႈဝႃႈ ပေႃးၼႆ မၼ်းတေသပ်းလႅင်းယၢပ်ႇၶႃႈၼႃႇ။ ယွၼ်ႉၼၼ်လႄႈ ၶႃႈတေဢဝ်ဢၼ်ငၢႆႈငၢႆႈမႃးလၢတ်ႈၼႄဢူၺ်းၵေႃႉၶဝ်ၶႃႈၼႃႇ။ ယဝ်ႉၵေႃႈ ၼႂ်း Metering mode ၼၼ်ႉ ၶႃႈတေဢဝ်သၢမ်မဵဝ်းမႃးလၢတ်ႈၵူၺ်းၶႃႈၼႃႇ၊ သၢမ်ၸႃႉမႃးလၢတ်ႈၵူၺ်း။ ယွၼ်ႉပိူဝ်ႈဝႃႈ ပေႃးဝႃႈၵႂႃႇၼမ်ပေႃးၼႆ ၵွင်ႈၸႃႉၼိုင်ႈလႄႈၸႃႉၼိုင်ႈ မၼ်းတေဢမ်ႇမီးၶႃႈၼႃႇ။ ယွၼ်ႉၼၼ်လႄႈ ၶႃႈတေဢဝ်ဢၼ်မိူၼ်ၵၼ်မၼ်းမႃးလၢတ်ႈၵူၺ်းၶႃႈၼႃႇ။ ၶေႃႈၵႂၢမ်းမၼ်းဝႃႈ Metering ၼႆၼၼ်ႉ ပေႃးဝႃႈတေမႃးပိၼ်ႇသိုဝ်ႈသိုဝ်ႈပေႃးၼႆ မၼ်းတေပွင်ႇဝႃႈတႅၵ်ႈၼႆၶႃႈၼႃႇ။ ဢၼ်မၼ်းတေတႅၵ်ႈၼၼ်ႉ တေပဵၼ်တၢင်းလႅင်းတၢင်းလပ်းသိင်ႇၶႅပ်းႁၢင်ႈႁဝ်းၶႃႈၼႃႇ။ ယွၼ်ႉမၼ်းပဵၼ်တီႈတႅၵ်ႈမၼ်းၼၼ်ႉၶႃႈၼႃႇ ႁဝ်းတေႁူႉဝႃႈ ၶႅပ်းႁၢင်ႈႁဝ်းၼၼ်ႉ တေလႅင်းမွၵ်ႈၵႃႈႁိုဝ် တေလပ်းသိင်ႇမွၵ်ႈၵႃႈႁိုဝ်ၼႆၼၼ်ႉ ႁဝ်းဢဝ်ဢၼ်ပဵၼ် Metering mode ၼႆႉ ၵုမ်းၵမ်လႆႈၽွင်ႈၶႃႈၼႃႇ။ ၵူၺ်းၵႃႈ လၢတ်ႈဝႆႉၵွၼ်ႇၶႃႈၼႃႇဝႃႈ Metering mode ၼႆႉ မၼ်းဢမ်ႇၸႂ်ႈမူတ်ႉဢၼ်ၶိုၼ်ႈလူင်းတၢင်းလႅင်းၶႃႈၼႃႇ။ မၼ်းပဵၼ်မူတ်ႉဢၼ်ၸီႉၼႄမၼ်းၶႃႈၼႃႇဝႃႈ တၢင်းလႅင်းမၼ်းပဵၼ်မွၵ်ႈၵႃႈႁိုဝ်၊ တၢင်းလႅင်းမၼ်းယူႇပၢၼ်ၵၢင်ႁႃႉ၊ တၢင်းလႅင်းမၼ်းလပ်းသိင်ႇႁႃႉ၊ တၢင်းလႅင်းမၼ်းလႅင်းႁႅင်းၼႃႇႁႃႉ ၸႃႉၼၼ်ႉၶႃႈၼႃႇ။ ပေႃးဝႃႈႁဝ်းၵႂႃႇႁဵၼ်းႁူႉၸၼ်ႉၼႆႉလႆႈလီပေႃးၼႆ လၢႆးၸႂ်ႉၵွင်ႈထၢႆႇႁဝ်းၵေႃႈ တေလႆႈဝႃႈၶိုတ်းၵၢပ်ႈၶိုၼ်ႈယႂ်ႇမႃးထႅင်ႈၼၼ်ႉၶႃႈၼႃႇ။ ၼႂ်း Metering mode ၼႆႉ ဢၼ်တၢင်းသုတ်း ပေႃးဝႃႈႁဝ်းသိုဝ်ႉၵွင်ႈထၢႆႇမႃးမႂ်ႇမႂ်ႇပေႃးၼႆ ပေႃးဝႃႈပိုတ်ႇမႃးဢဝ် မၼ်းတေပဵၼ်ၸၼ်ႉၼၼ်ႉၵမ်းလဵဝ်ပေႃးၼႆ ၼၼ်ႉၵေႃႈတေပဵၼ် Multi ၼႆၶႃႈၼႃႇ။ ၼႂ်းသူဝ်ႇၼီႇ ပေႃးပဵၼ်ၼႂ်းၼီႇၶွၼ်ႇၼၼ်ႉ ၶဝ်တေႁွင်ႉဝႃႈ Matrix ၼႆၶႃႈၼႃႇ။ ပေႃးပဵၼ်ၼႂ်းၶႅၼ်ႇၼွၼ်ႇၼၼ်ႉ တေမီးၸိုဝ်ႈဝႃႈ Evaluative ၼႆၶႃႈၼႃႇ။ တွၼ်ႈတႃႇမူတ်ႉဢၼ်တၢင်းသုတ်းၼႆႉ မၼ်းတေပဵၼ်မူတ်ႉဢၼ်ၸႂ်ႉငၢႆႈလိူဝ်ပိူၼ်ႈ ယဝ်ႉၵေႃႈၸႂ်ႉလႆႈလီလိူဝ်ပိူၼ်ႈ ၼႂ်းၵွင်ႈထၢႆႇၼိုင်ႈလုၵ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လၢႆးႁဵတ်းၵၢၼ်မၼ်း တေပဵၼ်ထႅင်ႈမဵဝ်းၼိုင်ႈၶႃႈၼႃႇ။ လၢႆးႁဵတ်းၵၢၼ်မၼ်းၼႆႉ မၼ်းတေၵဵပ်းၶေႃႈမုၼ်းမႃးတၢင်းၶႅပ်းႁၢင်ႈ ယဝ်ႉၵေႃႈဢဝ်မႃးႁူမ်ႈၵၼ်ဝႃႈ တၢင်းလႅင်းၵၢင်ၵၢင်မၼ်း ယူႇမွၵ်ႈၵႃႈႁိုဝ် တေလႅင်းႁႃႉ တေလပ်းသိင်ႇႁႃႉ ယူႇၵၢင်ၵၢင်ႁႃႉၼႆ ၼႂ်းမူတ်ႉဢၼ်ၼႆႉ မၼ်းတေလႆႈဝႃႈႁဵတ်းၵၢၼ်ၵူႈတီႈၵူႈတၢင်း ၼႂ်းၶႅပ်းႁၢင်ႈၼိုင်ႈၽႃႇ။ ပေႃးဝႃႈႁဝ်းၵႂႃႇထၢႆႇပေႃးၼႆ ပႅၵ်ႉၵရဝ်ႇဢမ်ႇဝႃႈ ၾေႃးၵရဝ်ႇဢမ်ႇဝႃႈ ၸွမ်းၶႅပ်းၶႅပ်းႁၢင်ႈဢမ်ႇဝႃႈ မၼ်းတေဢဝ်မူတ်းၶႃႈၼႃႇ။ ယွၼ်ႉၼၼ်လႄႈ မဵဝ်းဢၼ်ႁဝ်းထၢႆႇၼၼ်ႉ တၢင်းလႅင်းမၼ်းတေၸၢင်ႈလပ်းသိင်ႇၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၵဵပ်းၶေႃႈမုၼ်းမၼ်းမႃးၵူႈတီႈၼၼ်ႉၶႃႈၼႃႇ။ ပေႃးတေႁႂ်ႈလၢတ်ႈငၢႆႈငၢႆႈၵေႃႈ ပေႃးဝႃႈႁဝ်းၶႂ်ႈၸႂ်ႉတုမ်ႇၼႆႉပေႃးၼႆ ဢူၺ်းၵေႃႉၶဝ်ထုၵ်ႇလီၵႂႃႇၸႂ်ႉ မိူဝ်ႈႁဝ်းတေထၢႆႇသေမဵဝ်းမဵဝ်း ဢၼ်တၢင်းလႅင်းတၢင်းလပ်းသိင်ႇမၼ်းၵုမ်းၵမ်ယၢပ်ႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းထၢႆႇၶႅပ်းႁၢင်ႈၸူးတူၼ်ႈမႆႉဝႃႈၸိူင်ႉၼႆ တၢင်းလႅင်းၵၢင်ႁၢဝ်ၵေႃႈ ႁဝ်းတေလႆႈၵဵပ်းမႃးပႃး၊ ဢမ်ႇၼၼ်ၵေႃႈ ၼႂ်းငဝ်းတူၼ်ႈမႆႉဝႃႈၸိူင်ႉၼၼ် ႁဝ်းၵေႃႈတေလႆႈၵဵပ်းမႃးပႃး။ ယွၼ်ႉၼၼ်လႄႈ တၢင်းလႅင်းမၼ်းတေၸၢင်ႈသုၵ်ႉသၵ်ႉ ပေႃးဝႃႈႁဝ်းၵႂႃႇၸႂ်ႉတုမ်ႇတၢင်ႇမဵဝ်းၶႃႈၼႃႇ။ ယွၼ်ႉၼၼ်လႄႈ ပၼ်တၢင်းႁၼ်ထိုင်ဝႃႈ သေတီႈတီႈဢၼ်ႁဝ်းတေၵႂႃႇထၢႆႇၼၼ်ႉ ပေႃးဝႃႈႁဝ်းတေဢၢပ်ႈၵုမ်းၵမ်တၢင်းလႅင်းတၢင်းလပ်းသိင်ႇမၼ်းယၢပ်ႇပေႃးၼႆ ႁဝ်းၵေႃႈမႃးၸႂ်ႉတုမ်ႇၼႆႉလႆႈၶႃႈၼႃႇ။ ဢၼ်မိူဝ်ႈလဵဝ်ၼႆႉ ၶႃႈတေတင်ႈဝႆႉပဵၼ် Multi ၼႆၶႃႈၼႃႇ။ Multi ၼႆႉ ၸွမ်းၼင်ႇဝႃႈဝႆႉၼၼ်ႉၶႃႈၼႃႇ ဝႃႈမၼ်းတေႁဵတ်းၵၢၼ်တၢင်းၶႅပ်းႁၢင်ႈၶႃႈၼႃႇ။ ဢမ်ႇဝႃႈတၢင်းၼႃႈတၢင်းလင်ၵေႃႈယဝ်ႉ ၸွမ်းၶႅပ်းၸွမ်းၶၢင်ႈမၼ်းၵေႃႈယဝ်ႉ မၼ်းတေၵဵပ်းမႃးမူတ်းၶႃႈၼႃႇ။ ပေႃးဝႃႈၶႃႈထၢႆႇ မဵဝ်းဢၼ်ၶႃႈထၢႆႇ ယဝ်ႉၵေႃႈၵႂႃႇထၢႆႇတၢင်းလင်မၼ်းပေႃးၼႆ တၢင်းလႅင်းတၢင်းလပ်းသိင်ႇမၼ်း ႁဝ်းတေႁၼ်ဝႃႈ မၼ်းဢမ်ႇပေႃးပိူင်ႈသင်ၵၼ်ၶႃႈၼႃႇ။ မၼ်းတေပိူင်ႈၵၼ်တီႈဢၼ်ၶႃႈၾူဝ်းၵတ်ႉဝႆႉၶႃႈၼႃႇ။ ႁဝ်းၵေႃႈတေလႆႈႁၼ်ၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းတေထၢႆႇသေမဵဝ်းမဵဝ်း မိူၼ်ၸိူင်ႉၼင်ႇ မဵဝ်းလဵၵ်ႉလဵၵ်ႉ ၸိူင်ႉၼႆ ပေႃးၼႆ ၶႃႈဢမ်ႇပၼ်တၢင်းႁၼ်ထိုင် ႁႂ်ႈၸႂ်ႉမူတ်ႉၼႆႉၶႃႈၼႃႇ၊ ႁႂ်ႈလၢႆႈၵႂႃႇၸႂ်ႉတၢင်ႇမူတ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းယူႇၼႂ်းႁူမ်ႈ ပေႃးၼႆ ၶႅပ်းႁၢင်ႈႁဝ်း တေၸၢင်ႈလပ်းသိင်ႇၵေႃႈပဵၼ်လႆႈ၊ ဢမ်ႇၼၼ်ၵေႃႈ ၵူၼ်းၵေႃႉႁဝ်းထၢႆႇၼၼ်ႉ တေၸၢင်ႈလပ်းသိင်ႇၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ တၢင်းပႅၵ်ႉၵရဝ်ႇလႄႈ တၢင်းမဵဝ်းၶႃႈထၢႆႇၼၼ်ႉ တၢင်းလႅင်းမၼ်း ဢမ်ႇပိူင်ႈသင်ၵၼ်ၶႃႈၼႃႇ။ ပဵၼ်သမ်ႉဝႃႈ ၶႃႈထၢႆႇၶူဝ်မွၵ်ႇဢၼ်ၼႆႉ ဝႃႈၼႆသေတႃႉ တၢင်းလႅင်းမၼ်းၵေႃႈ ဢမ်ႇလိူဝ်မႃးထႅင်ႈၶႃႈၼႃႇ။ ယဝ်ႉၵေႃႈ ၶႃႈၵႂႃႇထၢႆႇတၢင်းလင် ပေႃးၼႆ တၢင်းလႅင်းမၼ်းၵေႃႈ တိုၵ်ႉမိူၼ်ဢၼ်ၵဝ်ႇၵူၺ်းၶႃႈၼႃႇ။ ယွၼ်ႉၼၼ် ပေႃးဝႃႈၸႂ်ႉတုမ်ႇၼႆႉတႄႉၵေႃႈ ဢူၺ်းၵေႃႉၶဝ် တေၸၢင်ႈမီးပၼ်ႁႃလွင်ႈ မဵဝ်းႁဝ်းထၢႆႇၼၼ်ႉ ၼႃႈမၼ်းတေၸၢင်ႈလပ်းသိင်ႇၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ တွၼ်ႈတႃႇၼႂ်းႁူဝ်ၶေႃႈဢွၼ်တၢင်းသုတ်းတႄႉ တေမီးမွၵ်ႈၵႃႈၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းသိုပ်ႇၵႂႃႇတူၺ်းထႅင်ႈၶေႃႈတေႃႇမႃးၶႃႈၼႃႇ။ ထႅင်ႈၶေႃႈတေႃႇမႃးၼႆႉ ၸွမ်းၼင်ႇၶႃႈယၢမ်ႈႁၼ်တႄႉ ၶဝ်တေတင်ႈၸိုဝ်ႈမၼ်းဝႆႉမိူၼ်ၵၼ်မူတ်းၶႃႈၼႃႇ။ ၼၼ်ႉၵေႃႈ ၶဝ်တေႁွင်ႉဝႃႈ သႅၼ်ႇတိူဝ်ႇဝဵတ်ႉ ၼႆၶႃႈၼႃႇ။ သႅၼ်ႇတိူဝ်ႇၵေႃႈ တေပွင်ႇဝႃႈ ၼႂ်းၵၢင်ၼႆၶႃႈၼႃႇ။ ယွၼ်ႉၼၼ်လႄႈ ၼႂ်းႁူဝ်ၶေႃႈၼႆႉ ၶဝ်တေၵဵပ်းၶေႃႈမုၼ်းမႃးၼႂ်းၵၢင် မွၵ်ႈၼႆႉၵူၺ်းၶႃႈၼႃႇ။ မဵဝ်းသင်သေဝႃႈ ၸိူဝ်းယူႇတၢင်းၶၢင်ႈမၼ်းၼၼ်ႉ မၼ်းတေဢမ်ႇၵဵပ်းၶေႃႈမုၼ်းမႃးပႃးၶႃႈၼႃႇ။ ပဵၼ်သမ်ႉဝႃႈ လႅင်းႁႃႉ လပ်းသိင်ႇႁႃႉၼႆၼၼ်ႉ မၼ်းတေဢမ်ႇသူၼ်ၸႂ်ၶႃႈၼႃႇ။ မၼ်းတေၵႂႃႇသူၼ်ၸႂ် မဵဝ်းယူႇၼႂ်းၵၢင်မၼ်းၵူၺ်းၶႃႈၼႃႇ။ သင်ဝႃႈၶႃႈထၢႆႇၸိူင်ႉၼႆ ပေႃးၼႆ မၼ်းတေသူၼ်ၸႂ် မဵဝ်းယူႇၼႂ်းၵၢင်ၸိူင်ႉၼႆၵူၺ်းၶႃႈၼႃႇ။ သင်ဝႃႈ မဵဝ်းႁဝ်းထၢႆႇၼၼ်ႉ ဢမ်ႇယူႇၼႂ်းၵၢင်မၼ်း ပေႃးၼႆ တၢင်းလႅင်းမၼ်းၵေႃႈ တေလပ်းသိင်ႇ ဢမ်ႇၼၼ်ၵေႃႈ တေၸၢင်ႈလႅင်းပႅတ်ႈႁႅင်းၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ယွၼ်ႉၼၼ် ပေႃးတေႁႂ်ႈလၢတ်ႈသိုဝ်ႈသိုဝ်ႈၵေႃႈ ၼႂ်းတုမ်ႇၼႆႉ မၼ်းတေၵဵပ်းၶေႃႈမုၼ်းမႃးၼႂ်းၵၢင်မၼ်းၵူၺ်း။ ၸွမ်းၶႅပ်းၸွမ်းၶၢင်ႈ ၶႅပ်းႁၢင်ႈမၼ်းၼၼ်ႉ မၼ်းတေဢမ်ႇဢဝ်မႃးပႃး မၼ်းတေဢမ်ႇၼပ်ႉပႃးၶႃႈၼႃႇ။ ပေႃးဝႃႈ ဢူၺ်းၵေႃႉၶဝ် တေၵႂႃႇထၢႆႇၶႅပ်းႁၢင်ႈ ပေႃးၼႆ သင်ဝႃႈ မဵဝ်းႁဝ်းထၢႆႇၼၼ်ႉ တေယူႇၼႂ်းၵၢင်ၶႅပ်းႁၢင်ႈမၼ်းတႃႇသေႇ ပေႃးၼႆ ဢူၺ်းၵေႃႉၶဝ် ထုၵ်ႇလီၵႂႃႇၸႂ်ႉတုမ်ႇၼႆႉၶႃႈၼႃႇ။ ၼင်ႇႁိုဝ်တၢင်းလႅင်းမၼ်း တေယူႇပၢၼ်ၵၢင်ၼၼ်ႉၶႃႈၼႃႇ။ ယွၼ်ႉၼၼ် ႁဝ်းတေလႆႈႁၼ် ၸွမ်းၼင်ႇၶႃႈထၢႆႇၼႄၼႆႉၶႃႈၼႃႇ၊ ၸွမ်းၼင်ႇႁၢင်ႈၽၢင်မၼ်းမီးဝႆႉၼၼ်ႉၶႃႈၼႃႇ။ မၼ်းတေႁဵတ်းၵၢၼ်ၼႂ်းၵၢင်ၶႅပ်းႁၢင်ႈၵူၺ်းၶႃႈၼႃႇ။ ၸွမ်းၶၢင်ႈမၼ်း မၼ်းတေဢမ်ႇၵဵပ်းၶေႃႈမုၼ်းမႃးပႃးၶႃႈၼႃႇ။ ႁဝ်းတေလႆႈႁၼ်ဝႃႈ တၢင်းလႅင်းၵေႃႈ ဢမ်ႇပေႃးပိူင်ႈႁိုင်ၵၼ်တင်းဢၼ်မိူဝ်ႈၵႆႈၵႃႈႁိုဝ်ၶႃႈၼႃႇ။ ပေႃးဝႃႈပဵၼ်တုမ်ႇဢၼ်ၼႆႉ ပေႃးၼႆ ပိုၼ်ႉတီႈၵဵပ်းၶေႃႈမုၼ်းမၼ်း တေလဵၵ်ႉလူင်းမႃးလိူဝ်သေဢၼ်မိူဝ်ႈၵႆႈၼၼ်ႉ ဢိတ်းၼိုင်ႈၶႃႈၼႃႇ။ ၵူၺ်းၵႃႈ မၼ်းတေပဵၼ်တူင်ႇမူၼ်းၶႃႈၼႃႇ။ ဢၼ်မိူဝ်ႈၵႆႈ တေပဵၼ်သီႇၸဵင်ႇ တၢင်းၶႅပ်းႁၢင်ႈၶႃႈၼႃႇ။ ၵူၺ်းၵႃႈၼႆႉ တေပဵၼ်တူင်ႇမူၼ်း ယူႇၼႂ်းၵၢင်ၶႅပ်းႁၢင်ႈၵူၺ်းၶႃႈၼႃႇ။ ယွၼ်ႉၼၼ် သင်ဝႃႈ ဢူၺ်းၵေႃႉၶဝ် တေၵႂႃႇၸႂ်ႉတုမ်ႇၼႆႉ ယဝ်ႉၵေႃႈ ထၢႆႇၶႅပ်းႁၢင်ႈ ပေႃးၼႆ မၼ်းတေလႅပ်ႈတွၼ်ႈတႃႇထၢႆႇၽေႃးထရဵတ်ႉၶႃႈၼႃႇ။ ၵူၺ်းၵႃႈ ၵၢၼ်ထၢႆႇၽေႃးထရဵတ်ႉႁဝ်းၼၼ်ႉ ႁဝ်းတေလႆႈသတိ တီႈႁဝ်းတေၵႂႃႇထၢႆႇဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မဵဝ်းၶႃႈထၢႆႇၼႆႉ ၶႂ်ႈလဵၵ်ႉဝႆႉၶႃႈၼႃႇ။ ယွၼ်ႉၼၼ်လႄႈ မၼ်းတေၵႂႃႇၼပ်ႉပႃးတၢင်းလင်မၼ်းၶႃႈၼႃႇ။ တၢင်းလႅင်းတၢင်းလပ်းသိင်ႇ မၼ်းတေပိူင်ႈၸွမ်းၶႃႈၼႃႇ။ ပေႃးဝႃႈၶႃႈၶၢႆႉတီႈ မၼ်းတေပိူင်ႈၵၼ်တင်းဢၼ်မိူဝ်ႈၵႆႈဢိတ်းၼိုင်ႈၶႃႈၼႃႇ။ ဢၼ်မိူဝ်ႈၵႆႈၼၼ်ႉ တၢင်းလႅင်းတၢင်းလပ်းသိင်ႇ မၼ်းဢမ်ႇပေႃးပိူင်ႈၶႃႈၼႃႇ။ ၵူၺ်းၵႃႈ ပေႃးပဵၼ်တုမ်ႇၼႆႉၼႆ ႁဝ်းတေလႆႈႁၼ်ဝႃႈ ပေႃးဝႃႈၶႃႈၵႂႃႇထၢႆႇတၢင်းလင် ပေႃးၼႆ တၢင်းလပ်းသိင်ႇ မၼ်းတေယွမ်းလူင်းဢိတ်းၼိုင်ႈၶႃႈၼႃႇ။ ၵူၺ်းၵႃႈ ပေႃးၶႃႈထၢႆႇၼႆႉ ပေႃးၼႆ ႁဝ်းတေလႆႈႁၼ်တၢင်းလႅင်း ၽိူမ်ႉၶိုၼ်ႈမႃးထႅင်ႈဢိတ်းၼိုင်ႈၶႃႈၼႃႇ။ ယွၼ်ႉၼၼ် ပေႃးတေႁႂ်ႈလၢတ်ႈငၢႆႈငၢႆႈ ၼႂ်းတုမ်ႇၼႆႉၵေႃႈ မၼ်းတေလႅပ်ႈတွၼ်ႈတႃႇႁဝ်းဢဝ်ၵႂႃႇထၢႆႇၽေႃးထရဵတ်ႉၶႃႈၼႃႇ။ ပေႃးဝႃႈႁဝ်းၵႂႃႇထၢႆႇလႅၼ်းၶဵပ်ႉ မိူၼ်ၸိူင်ႉၼင်ႇ သၽႃႇဝ ဝႃႈၸိူင်ႉၼႆ မၼ်းတေဢမ်ႇပေႃးလႅပ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မဵဝ်းယူႇၼႂ်းၵၢင်ႁဝ်းၼၼ်ႉၵူၺ်း တၢင်းလႅင်းမၼ်းတေမၢၼ်ႇမႅၼ်ႈၶႃႈၼႃႇ။ ပေႃးဝႃႈၸိူဝ်းပႃႈလိူဝ်တႄႉ တၢင်းလႅင်းမၼ်းတေၸၢင်ႈလပ်းသိင်ႇ ဢမ်ႇၼၼ်ၵေႃႈ လႅင်းႁႅင်းပူၼ်ႉၵေႃႈပဵၼ်လႆႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈဢူၺ်းၵေႃႉၶဝ် တေၵႂႃႇထၢႆႇၵူၼ်းၼမ်ၼမ် ပေႃးၼႆ ပၼ်တၢင်းႁၼ်ထိုင် ႁႂ်ႈလၢႆႈပဵၼ်မူတ်ႉဢၼ်လၢတ်ႈမႃးမိူဝ်ႈၵႆႈၼၼ်ႉၶႃႈၼႃႇ။ သင်ဝႃႈဢူၺ်းၵေႃႉၶဝ် ၵႂႃႇထၢႆႇသေတီႈတီႈ ပေႃးၼႆ ႁဝ်းၵေႃႈတေလႆႈဝူၼ်ႉတူၺ်းဝႃႈ ႁဝ်းတေၵႂႃႇထၢႆႇဢီႈသင်၊ မဵဝ်းႁဝ်းတေၵႂႃႇထၢႆႇၼၼ်ႉ မၼ်းလွင်ႈယႂ်ႇတင်းၶႅပ်းႁၢင်ႈႁႃႉ ဢမ်ႇၼၼ်ၵေႃႈ ႁဝ်းဝႆႉဢၼ်လွင်ႈယႂ်ႇမၼ်း ၼႂ်းၵၢင်ၶႅပ်းႁၢင်ႈၵူၺ်းႁႃႉ ၼႆၼၼ်ႉ ႁဝ်းလူဝ်ႇလႆႈထၢမ်ၸဝ်ႈၵဝ်ႇတူၺ်းၶႃႈၼႃႇ။ ဢူၺ်းၵေႃႉၶဝ်ၵေႃႈ ၸၢမ်းၵႂႃႇၸႂ်ႉတူၺ်း ႁႂ်ႈလူင်ႉလႅၼ်ႇ ၼႂ်းႁူဝ်ၶေႃႈၼႆႉၶႃႈၼႃႇ။ တွၼ်ႈတႃႇၼႂ်းႁူဝ်ၶေႃႈဢၼ်ပဵၼ် သႅၼ်ႇတိူဝ်ႇဝဵတ်ႉၼႆႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်း ဢၼ်ပဵၼ်ႁူဝ်ၶေႃႈဢွၼ်လိုၼ်းသုတ်းၶႃႈၼႃႇ။ ႁူဝ်ၶေႃႈဢွၼ်လိုၼ်းသုတ်းၼႆႉၵေႃႈ တေမီးၸိုဝ်ႈဝႃႈ သပွတ်ႉ ၼႆၶႃႈၼႃႇ။ သပွတ်ႉၼႆႉ လၢႆးႁဵတ်းၵၢၼ်မၼ်းၼႆႉ တေပဵၼ်မဵတ်ႉလဵၵ်ႉလဵၵ်ႉ ယူႇဝႆႉၼႂ်းၵၢင်ၶႅပ်းႁၢင်ႈၵူၺ်းၶႃႈၼႃႇ။ ဢၼ်ဝႃႈမႃးမိူဝ်ႈၵႆႈၼၼ်ႉ ဢၼ်ဢွၼ်တၢင်းသုတ်းၼၼ်ႉ မၼ်းတေၵုမ်းၵမ်တၢင်းၶႅပ်းႁၢင်ႈၶႃႈၼႃႇ။ ၵူၺ်းၵႃႈ ဢၼ်ထီႉသွင်ၼၼ်ႉၼၼ်ႉ မၼ်းတေၵုမ်းၵမ်ၼႂ်းၵၢင်ၶႅပ်းႁၢင်ႈ မွၵ်ႈၵႃႈၼႆႉၶႃႈၼႃႇ။ မၼ်းတေလဵၵ်ႉလူင်းလိူဝ်သေ ဢၼ်ဢွၼ်တၢင်းသုတ်းဢိတ်းၼိုင်ႈ။ ၵူၺ်းၵႃႈ ပေႃးပဵၼ်ဢၼ်လိုၼ်းသုတ်းၼၼ်ႉ မၼ်းတေပဵၼ်မဵတ်ႉလဵၵ်ႉလဵၵ်ႉ ယူႇဝႆႉၼႂ်းၵၢင်ၶႅပ်းႁၢင်ႈၵူၺ်းၶႃႈၼႃႇ။ ယဝ်ႉၵေႃႈ မဵတ်ႉလဵၵ်ႉလဵၵ်ႉၼႆႉ ၵွင်ႈထၢႆႇၸႃႉၼိုင်ႈလႄႈၸႃႉၼိုင်ႈၼၼ်ႉ လၢႆးႁဵတ်းၵၢၼ်မၼ်း တေၶႂ်ႈပိူင်ႈၵၼ်ဝႆႉၶႃႈၼႃႇ။ ႁဝ်းတေလႆႈႁၼ်ဢၼ်ၶႃႈႁဵတ်းၼႄၼႆႉၶႃႈၼႃႇ။ သပွတ်ႉၼႆႉ ၸွမ်းၼင်ႇႁဝ်းႁၼ်ႁၢင်ႈႁၼ်ၽၢင်ၼႆႉၶႃႈၼႃႇ။ မၼ်းတေပဵၼ်မဵတ်ႉလဵၵ်ႉလဵၵ်ႉ ယူႇဝႆႉၼႂ်းၵၢင်ၶႅပ်းႁၢင်ႈမၼ်းၵူၺ်းၶႃႈၼႃႇ။ ပေႃးပဵၼ်ၶွမ်ႇပၼီႇတၢင်ႇၸိူဝ်း မိူၼ်ၸိူင်ႉၼင်ႇ ၶႅၼ်ႇၼွၼ်ႇ ဢမ်ႇၼၼ်ၵေႃႈ ပေႃးပဵၼ်ၾူႇၵျီႇ ပေႃးၼႆ မၼ်းတေၵႂႃႇၸွမ်းမဵတ်ႉဢေႃႇတူဝ်ႇၾူဝ်းၵတ်ႉမၼ်းၶႃႈၼႃႇ။ မဵတ်ႉဢေႃႇတူဝ်ႇၾူဝ်းၵတ်ႉမၼ်း ၵႂႃႇယူႇၸွမ်းလႂ်ၵေႃႈ မၼ်းတေၵႂႃႇယူႇၸွမ်းၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးပဵၼ်သူဝ်ႇၼီႇ မၼ်းတေဢမ်ႇၵႂႃႇယူႇၸွမ်းၶႃႈၼႃႇ။ ႁဝ်းတေလႆႈႁၼ်ဝႃႈ ၶႃႈၶၢႆႉတုမ်ႇဢေႃႇတူဝ်ႇၾူဝ်းၵတ်ႉၵႂႃႇတၢင်ႇတီႈၶႃႈၼႃႇ။ လၢတ်ႈငၢႆႈငၢႆႈၵေႃႈ တုမ်ႇမဵတ်ႉရိမူတ်ႉမၼ်း တေၶၢႆႉဢမ်ႇလႆႈၼၼ်ႉၶႃႈၼႃႇ။ သင်ဝႃႈ မီးဢွၼ်ၶႃႈထႆႇၼၼ်ႉ ယူႇၼႂ်းၵၢင်မၼ်း ပေႃးၼႆ မီးဢွၼ်ၶႃႈထႆႇၼၼ်ႉ တေလႅင်းဝႆႉၶႃႈၼႃႇ။ ၸိူဝ်းပႃႈလိူဝ်မၼ်း တေဢမ်ႇသူၼ်ၸႂ်ၶႃႈၼႃႇ။ မၼ်းတေသူၼ်ၸႂ်တီႈဢၼ်တုမ်ႇမဵတ်ႉရိမူတ်ႉမၼ်းယူႇၵူၺ်းၶႃႈၼႃႇ။ ပေႃးဝႃႈ တုမ်ႇမဵတ်ႉရိမူတ်ႉမၼ်း ၵႂႃႇယူႇတၢင်ႇတီႈ ပေႃးၼႆ တီႈၼၼ်ႈၵူၺ်း တၢင်းလႅင်းမၼ်းတေပုင်ႇမၢၼ်ၶႃႈၼႃႇ။ ပေႃးဝႃႈၶႃႈဢဝ်ၶၢႆႉၵႂႃႇတီႈပုၼ်ႉ ပေႃးၼႆ ႁဝ်းတေလႆႈႁၼ်မိူၼ်ၼႆၶႃႈၼႃႇ။ ယွၼ်ႉၼၼ် တီႈၼႆႈၼႆႉ ႁဝ်းတေလႆႈႁၼ်ၸႅင်ႈလီဝႃႈ ပေႃးဝႃႈႁဝ်းဢဝ်တုမ်ႇမဵတ်ႉရိမူတ်ႉၵႂႃႇဝႆႉတီႈလႂ်ၵေႃႈ တီႈၼၼ်ႈၵူၺ်း တၢင်းလႅင်းမၼ်းတေပုင်ႇမၢၼ်ၶႃႈၼႃႇ။ ပေႃးပဵၼ်ၼႂ်းသူဝ်ႇၼီႇၼႆႉ ပေႃးပဵၼ်ၸႃႉမႂ်ႇတႄႉ ၶႃႈၵေႃႈဢမ်ႇႁူႉၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈယိပ်းၼႆႉ တိုၵ်ႉပဵၼ်ၸႃႉၵဝ်ႇယူႇ။ ယွၼ်ႉၼၼ် ပိၵ်ႉသမ်ႉဝႃႈ ၶႃႈၶၢႆႉဢေႃႇတူဝ်ႇၾူဝ်းၵတ်ႉမၼ်း ၵႂႃႇတၢင်းသၢႆႉတၢင်းၶႂႃ ဝႃႈၼႆသေတႃႉ မၼ်းဢမ်ႇၵႂႃႇၸွမ်းၶႃႈၼႃႇ။ လၢႆးႁဵတ်းၵၢၼ်မၼ်းၵေႃႈ တေပိူင်ႈဢိတ်းၼိုင်ႈၶႃႈၼႃႇ။ ယွၼ်ႉၼၼ်လႄႈ ပေႃးပဵၼ်ၼႂ်းႁူဝ်ၶေႃႈၼႆႉ ပေႃးဝႃႈ ဢူၺ်းၵေႃႉၶဝ် တေၵႂႃႇထႆႇ ပေႃးၼႆ ပၼ်တၢင်းႁၼ်ထိုင်ဝႃႈ ထုၵ်ႇလီၸႂ်ႉ မိူဝ်ႈၵႂႃႇထႆႇ မီးဢွၼ်လဵၵ်ႉလဵၵ်ႉၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းထႆႇမႃးၶရူဝ်းဝႃႈ ဢမ်ႇၼၼ်ၵေႃႈ ထႆႇသေမဵဝ်းမဵဝ်း ဢၼ်လဵၵ်ႉလဵၵ်ႉ ယဝ်ႉၵေႃႈ ႁႂ်ႈတၢင်းလႅင်းမၼ်းပုင်ႇမၢၼ် ပေႃးၼႆ ႁဝ်းၵေႃႈမႃးၸႂ်ႉဢၼ်ပဵၼ်တုမ်ႇသပွတ်ႉၼႆႉၵေႃႈလႆႈၶႃႈၼႃႇ။ ၸွမ်းၼင်ႇႁဵတ်းၼႄမႃးတင်းမူတ်းၼႆႉ ဢူၺ်းၵေႃႉၶဝ်တေလႆႈႁၼ်ဝႃႈ မၼ်းႁဵတ်းၵၢၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ၵၢၼ်ထႆႇၶႅပ်းႁၢင်ႈၼိုင်ႈၽၢၼ်ၼႆႉ တေပဵၼ်တၢင်းလႅင်းလႄႈတၢင်းလပ်းသိင်ႇမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈတၢင်းလႅင်းတၢင်းလပ်းသိင်ႇမၼ်းဢမ်ႇပုင်ႇမၢၼ် ပေႃးၼႆ ပေႃးဝႃႈႁဝ်းဢဝ်ၶႅပ်းႁၢင်ႈႁဝ်းၵႂႃႇၸႂ်ႉ ပေႃးၼႆ မၼ်းတေလႆႈမႄးၸွမ်းၶႃႈၼႃႇ။ သင်ဝႃႈတၢင်းလႅင်းမၼ်းဢမ်ႇပုင်ႇမၢၼ် သင်ဝႃႈႁဝ်းၸႂ်ႉၾၢႆႇၸေႇၽႅၵ်ႉဝႆႉ ပေႃးၼႆ မၼ်းဢမ်ႇတေသုၵ်ႉယုင်ႈထႅင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၸႂ်ႉၾၢႆႇၸေႇၽႅၵ်ႉၼႆႉ တႃႇတေၵႂႃႇမႄးၼၼ်ႉ မၼ်းတေမႄးဢမ်ႇပေႃးလႆႈၼမ်ၶႃႈၼႃႇ။ မၼ်းတေမႄးလႆႈဢိတ်းဢွတ်းၵူၺ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းမႄးႁႅင်း ပေႃးၼႆ တၢင်းလႅင်းဝႃႈ သီမၼ်းဝႃႈ ၶွၼ်ႇထရၢတ်ႉမၼ်းဝႃႈ ၸိူဝ်းၼႆႉ မၼ်းတေပိူင်ႈၸွမ်းၵၼ်မူတ်းၶႃႈၼႃႇ။ ၸွမ်းၼင်ႇဝႃႈမႃးတင်းသၢမ်တုမ်ႇၼႆႉ ဢူၺ်းၵေႃႉၶဝ်ၵေႃႈ ထုၵ်ႇလီၵႂႃႇၸႂ်ႉႁႂ်ႈလူင်ႉလႅၼ်ႇၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်ၸႂ်ႉလူင်ႉလႅၼ်ႇ ပေႃးၼႆ ၵၢၼ်ထႆႇၶႅပ်းႁၢင်ႈဢူၺ်းၵေႃႉၶဝ်ၵေႃႈ တေၸၢင်ႈလီသူၼ်ၸႂ်ၶိုၼ်ႈမႃး၊ တၢင်းလႅင်းတၢင်းလပ်းသိင်ႇမၼ်းၵေႃႈ တေပုင်ႇမၢၼ် တေပၢၼ်ၵၢင်ၶိုၼ်ႈမႃးၶႃႈၼႃႇ။ ၸွမ်းၼင်ႇဢၼ်ဝႃႈမႃးတင်းမူတ်းၼႆႉ ပေႃးဝႃႈတေမႃးႁုပ်ႈၵႅပ်ႈ ပေႃးၼႆ ဢႅၵ်ႉသ်ပူဝ်းသျႃးၼႆႉ မၼ်းတေႁဵတ်းၵၢၼ်သွင်မဵဝ်းၶႃႈၼႃႇ။ ၼၼ်ႉၵေႃႈတေပဵၼ် တူဝ်တႅၵ်ႈၼိူင်းတၢင်းလႅင်း ယဝ်ႉၵေႃႈ တူဝ်ၶိုၼ်ႈပၼ်တၢင်းလႅင်းၶႃႈၼႃႇ။ ပေႃးဝႃႈႁဝ်းၵႂႃႇၸႂ်ႉတုမ်ႇဢေႃႇတူဝ်ႇမႅတ်ႉတိၵ်ႉတႄႉ ႁဝ်းတေၶိုၼ်ႈသင်ဢမ်ႇလႆႈသေမဵဝ်း။ ၵူၺ်းၵႃႈ ပေႃးဝႃႈႁဝ်းၵႂႃႇၸႂ်ႉတုမ်ႇမႅၼ်ႇၼူဝ်ႇ ပေႃးၼႆ ႁဝ်းတေလႆႈမီးၶေႃႈလႅၵ်ႈလၢႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၵႂႃႇၸႂ်ႉတုမ်ႇ PAS ပေႃးၼႆ ႁဝ်းၵေႃႈတေၶိုၼ်ႈၶိုၼ်ႈလူင်းလူင်းလႆႈ ၸွမ်းၼင်ႇၵၢင်ၸႂ်ႁဝ်းလႆႈၶႃႈၼႃႇ။ မၼ်းၵေႃႈတေပဵၼ်မွၵ်ႈၵႃႈၼၼ်ႉၶႃႈၼႃႇ တွၼ်ႈတႃႇတုမ်ႇဢႅၵ်ႉသ်ပူဝ်းသျႃး။ ၵမ်းၼႆႉ ပေႃးဝႃႈမႃးပဵၼ် မိတ်ႉရိမူတ်ႉ ပေႃးၼႆ မၼ်းတေပဵၼ်တူဝ်ၸီႉၼႄ တၢင်းလႅင်းတၢင်းလပ်းသိင်ႇႁဝ်း ႁႂ်ႈမၼ်းယူႇပၢၼ်ၵၢင်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းဢမ်ႇမေႃၸႂ်ႉ ပေႃးၼႆ တၢင်းလႅင်းတၢင်းလပ်းသိင်ႇၶႅပ်းႁၢင်ႈႁဝ်းၵေႃႈ မၼ်းတေဢမ်ႇယူႇပၢၼ်ၵၢင်ၶႃႈၼႃႇ။ မၢင်ၵမ်းၵေႃႈ မၼ်းတေလပ်းသိင်ႇ၊ မၢင်ၵမ်းၵေႃႈ မၼ်းတေလႅင်း ၸိူင်ႉၼၼ်ၵေႃႈ ပဵၼ်လႆႈၶႃႈၼႃႇ။ ယွၼ်ႉၼၼ်လႄႈ ပေႃးပဵၼ် မၢဝ်ႇတီႇ ဢီႇဝႃႇလူၺ်ႇထိပ်ႉ ဢမ်ႇၼၼ်ၵေႃႈ မႅတ်ႉထရိၵ်ႉ ပေႃးၼႆ မၼ်းတေႁဵတ်းၵၢၼ်တၢင်းၶႅပ်းႁၢင်ႈၶႃႈၼႃႇ။ မၼ်းတေလီတေႃႇ မိူဝ်ႈႁဝ်းၵႂႃႇထႆႇသေမဵဝ်းမဵဝ်း ဢၼ်တၢင်းလႅင်းတၢင်းလပ်းသိင်ႇမၼ်း ၶႂ်ႈသုၵ်ႉသၵ်ႉၼၼ်ႉၶႃႈၼႃႇ။ ပေႃးဝႃႈပဵၼ်ၶေႃႈတေႃႇမႃးၵေႃႈ မၼ်းတေၵဵပ်းၶေႃႈမုၼ်း မၼ်းတေႁဵတ်းၵၢၼ်ၼႂ်းၵၢင်ၶႅပ်းႁၢင်ႈဝႆႉၶႃႈၼႃႇ။ ပေႃးဝႃႈၸွမ်းၶွပ်ႇၸွမ်းၶၢင်ႈမၼ်း ပေႃးၼႆ မၼ်းတေဢမ်ႇသူၼ်ၸႂ်သင်ၶႃႈၼႃႇ။ ယွၼ်ႉၼၼ် မၼ်းတေလႅပ်ႈတွၼ်ႈတႃႇ ၽေႃးထရဵတ်ႉ ၶႃႈၼႃႇ လွင်ႈၼႄႉၼမ်း။ ၵမ်းၼႆႉ ပေႃးဝႃႈပဵၼ်သပွတ်ႉ ဢၼ်လိုၼ်းသုတ်းမၼ်း ပေႃးၼႆ မၼ်းတေလီတွၼ်ႈတႃႇထႆႇ မိူၼ်ၸိူင်ႉၼင်ႇ မႅၵ်ႉၶရူဝ်ႇ ဝႃႈၸိူင်ႉၼႆ သေမဵဝ်းမဵဝ်း ဢၼ်ႁဝ်းထႆႇၼၼ်ႉ သင်ဝႃႈမၼ်းလဵၵ်ႉၶႃႈၼႃႇ။ ယွၼ်ႉၼၼ် ၸွမ်းၼင်ႇဝႃႈမႃးတင်းမူတ်းၼႆႉ တေပဵၼ်ႁူဝ်ၶေႃႈလၢႆးငၢႆႈမၼ်းၵူၺ်းၶႃႈၼႃႇ။ ၶႃႈဢမ်ႇပႆႇၶဝ်ႈၵႂႃႇလိုၵ်ႉတႄႉတႄႉၵွၼ်ႇၶႃႈၼႃႇ။ ယွၼ်ႉၼၼ် ၼင်ႇႁိုဝ်ဢူၺ်းၵေႃႉၶဝ်တေၸႂ်ႉငၢႆႈ ယဝ်ႉၵေႃႈ မေႃၸႂ်ႉၼၼ်ႉ ၶႃႈဢဝ်မႃးလၢတ်ႈမွၵ်ႈၵႃႈၼႆႉၵူၺ်းၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၵူၺ်းၶႃႈၼႃႇ။ မႂ်ႇသုင်ၶႃႈ။